ถ่ายทอดสดอะ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၽူႈပၼ်ႁႅင်းလၢႆးၵၢၼ် သႅင်မိူင်းလီ ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ တေမႃးတူၺ်းပၼ်မၢႆၽူင်း မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉ ထၢမ်ၶဝ်ႈမႃးမီးလၢႆၵေႃႉ မိူဝ်ႈဝႃးမိူဝ်ႈသိုၼ်း ဢမ်ႇလႆႈတွပ်ႇ ၵေႃႈမီးလၢႆၵေႃႉလၢႆၸဝ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ တေဝႆႉၶၢဝ်းယၢမ်း တွပ်ႇပၼ် ပေႃးဝႃႈၵေႃႉလႂ်ၸဝ်ႈလႂ် ၽူႈလႂ်ၽႂ်ၶႂ်ႈထၢမ် မၢႆၽူင်းၶႃႈၸွင်ႇလီ မၢႆၽူင်းၶႃႈၸွင်ႇမီးငိုၼ်း မၢႆၽူင်းၶႃႈၸွင်ႇလွတ်ႈၽေး ပဵၼ်ႁိုဝ်ၶႃႈၼႆ တူၺ်းပၼ်ဢိတ်းၼိုင်ႈ။ ၸွင်ႇမီးပႃႇရမီႇ မီးဢမ်းၼၢတ်ႈ ၸွင်ႇမီးမဵတ်ႉတႃႇ ၸွင်ႇပႃးတူဝ်ငိုၼ်း ပေႃးၸႂ်ႉဢဝ်ၸွင်ႇလီ ၸွင်ႇလွတ်ႈၽေး ၸွင်ႇယူႇလီၵိၼ်ဝၢၼ် ၸွင်ႇပႃးတူဝ်ပိင်ႇၺႃႇ ၸွင်ႇပႃးတူဝ်ငိုၼ်း တူဝ်လႂ်ပဵၼ်မဵတ်ႉတႃႇ တူဝ်လႂ်ပဵၼ်ပႃႇရမီႇဢမ်းၼၢတ်ႈ ၸွင်ႇပႃးႁႃႉ ဢမ်ႇပႃးႁႃႉၼႆ ထၢမ်မႃးလႆႈၶႃႈ။ မႂ်ႇသုင်ၶႃႈ ႁူဝ်မၢၼ်မႃးၶႃႈ 099 694 00811 ဢၼ်ၼႆႉႁႃမႂ်ႇၼႃႇ ႁႃမႂ်ႇၶႃႈ 097 823 82207 ဢၼ်ၼႆႉႁႃမႂ်ႇၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ ပေႃႈၶူးၶႃႈ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ 099 ၵၼ်ႇတေႃးၶႃႈ 093 313 3749 ႁႃမႂ်ႇၶႃႈ။ 065 352 6628 ဢၼ်ၼႆႉၸႂ်ႉလႆႈယဝ်ႉၶႃႈ လီယဝ်ႉၶႃႈ။ 098 998 61569 ဢၼ်ၼႆႉၵေႃႈလီၶႃႈ။ 094 431 27728 ဢၼ်ၼႆႉႁႃမႂ်ႇၶႃႈ။ 082 491 8894 ဢၼ်ၼႆႉႁႃမႂ်ႇၶႃႈ။ 097 805 06962 ႁႃမႂ်ႇၶႃႈ။ 063 425 1768 ႁႃမႂ်ႇၶႃႈ။ 094 310 2791 ႁႃမႂ်ႇၶႃႈ။ 094 985 2289 ဢၼ်ၼႆႉလီ။ 063 3712377 ႁႃမႂ်ႇၶႃႈ 0613751867 ႁႃမႂ်ႇၶႃႈ 0842176124 ႁႃမႂ်ႇၶႃႈ 062882828285 ၶႅမ်ႉၵၼ်ၼေႃႈ ၶႅမ်ႉၵၼ်ၼႆႉ လႆႈၶႃႈ ၸႂ်ႈလႄႈ 0824918894 ႁႃမႂ်ႇၶႃႈ 0945754761 ႁႃမႂ်ႇၶႃႈ 0841796439 ၸႂ်ႈလႆႈယူႇ တႄႇဝႃႈ ဢမ်ႇပႃးတူဝ်ငိုၼ်း 0975159539 9 ဢၼ်ၼႆႉၸႂ်ႈလႄႈ 0877880829 ႁႃမႂ်ႇၶႃႈ 0943676332 ႁႃမႂ်ႇၶႃႈ 0949786363 လႄႈ ၸႂ်ႈလႄႈ ၶႅမ်ႉၵႄႈ 094147629 ႁႃမႂ်ႇၶႃႈ 0814725179 ႁႃမႂ်ႇၶႃႈ 0824698669 ၸႂ်ႈလႄႈၶႃႈ 0945673182 ႁႃမႂ်ႇၶႃႈ 0950957977 ႁႃမႂ်ႇၶႃႈ 0906856779 ႁႃမႂ်ႇၶႃႈ 0823814073 ႁႃမႂ်ႇၶႃႈ 0945633644 ၸႂ်ႈလႄႈၶႃႈ 0648707016 ႁႃမႂ်ႇၶႃႈ 0979787871 ၸႂ်ႈလႄႈၶႃႈ 093987532 ၸႂ်ႈလႄႈၶႃႈ 0653456593 0653456542 ၸႂ်ႈလႄႈၶႃႈ 0620755979 ႁႃမႂ်ႇၶႃႈ 095600704 ႁႃမႂ်ႇၶႃႈ 0947475069 ႁႃမႂ်ႇၶႃႈ 094573324 ႁႃမႂ်ႇၶႃႈ 0629387566 ၸႂ်ႈလႄႈၶႃႈ 0882790329 ႁႃမႂ်ႇၶႃႈ 0665944495 0838242439 ဢဝ် 806 ၸႂ်ႉ 08 ၼႆႉ 06178337 ႁႃမႂ်ႇၶႃႈ 0612784546 ႁႃမႂ်ႇၶႃႈ 0948182895 ႁႃမႂ်ႇၶႃႈ 0826469544 ၸႂ်ႈလႄႈၶႃႈ 0877261948 ႁႃမႂ်ႇၶႃႈ 0808951860 ႁႃမႂ်ႇၶႃႈ 0992841829 ႁႃမႂ်ႇၶႃႈ 0622965792 ၸႂ်ႈလႄႈၶႃႈ 098854628 ၸႂ်ႈလႄႈၶႃႈ 0994151374 ႁႃမႂ်ႇၶႃႈ 04099576 ႁႃမႂ်ႇၶႃႈ 087898864645 ၸႂ်ႈလႄႈၶႃႈ 0877261948 ႁႃမႂ်ႇၶႃႈ 0823932487 ၸႂ်ႈလႄႈၶႃႈ 0625066553 ႁႃမႂ်ႇၶႃႈ 0945636445 ၸႂ်ႈလႄႈၶႃႈ 094933956 ၸႂ်ႈလႄႈၶႃႈ။ 0945673182 ႁႃမႂ်ႇၶႃႈ။ 088279029 ႁႃမႂ်ႇၶႃႈ။ 0945421475 ၸႂ်ႈလႄႈၶႃႈ။ 094735 ႁႃမႂ်ႇၶႃႈ။ 0949786363 ၸႂ်ႈလႄႈၶႃႈ။ 09789959598 ၸႂ်ႈလႄႈၶႃႈ။ 09423878959 ၸႂ်ႈလႄႈၶႃႈ။ 0877261948 ႁႃမႂ်ႇၶႃႈ။ 0925387974 ၸႂ်ႈလႄႈၶႃႈ။ 0643987886 ၸႂ်ႈလႄႈၶႃႈ။ ၵမ်း ၵိၼ်ၼမ်ႉၵမ်း 100 ပၢႆဢႃႈ။ 0845846362 ၸႂ်ႈလႄႈၶႃႈ။ 0945673 ႁႃမႂ်ႇၶႃႈ။ 0989487965 ၸႂ်ႈလႄႈၶႃႈ။ 0823454403 ႁႃမႂ်ႇၶႃႈ။ 0656256533 ၸႂ်ႈလႄႈၶႃႈ။ 0964645589 ၸႂ်ႈလႄႈၶႃႈ။ 0921358789 ႁႃမႂ်ႇၶႃႈ။ 0628371187 ႁႃမႂ်ႇၶႃႈ။ 0814526268 ႁႃမႂ်ႇၶႃႈ။ 092589090840 ႁႃမႂ်ႇၶႃႈ။ 09753069 571 ႁႃမႂ်ႇၶႃႈ။ 0975894469 ၸႂ်ႈလႄႈၶႃႈ။ 089261334 ႁႃမႂ်ႇၶႃႈ။ 0993842292 ၼႃႇ ၸႂ်ႈလႄႈၶႃႈ။ 0808835958 ႁႃမႂ်ႇၶႃႈ။ 0637852857 ႁႃမႂ်ႇၶႃႈ။ 0625606543။ ႁႃမႂ်ႇၶႃႈ။ 082345403 ႁႃမႂ်ႇၶႃႈ။ 065265339 ၸႂ်ႈလႄႈၶႃႈ။ 0993842292 ၸႂ်ႈလႄႈၶႃႈ။ 0623871187 ႁႃမႂ်ႇၶႃႈ။ 0993842292 ၸႂ်ႈလႄႈၶႃႈ။ 0957496115 ၸႂ်ႈလႄႈၶႃႈ။ 093168073 ႁႃမႂ်ႇၶႃႈ။ 09262582839 ႁႃ ၸႂ်ႈလႄႈ ၸႂ်ႈလႄႈ။ 08238445594 ၸႂ်ႈလႄႈၶႃႈ။ မၼ်းလူဝ်ႇမီးၸေႃးယႂ်ႇယႂ်ႇၸိူင်ႉၼႆၼႃႇ၊ လူဝ်ႇမီးၸေႃးယႂ်ႇယႂ်ႇ မွၵ်ႈၵႃႈၼႆႉဢႃႈ။ 09779982626 ဢၼ်ၼႆႉၸႂ်ႉလႄႈၶႃႈၼႃႇ။ 089429362 ၼႆႉၸႂ်ႉလႄႈၶႃႈ။ တႃၵူၼ်းၼေႃႈ။ 115 ၵေႃႉ။ ယဝ်ႉၵႂႃႇဝႃႈ 115 ၵေႃႉ။ 0932865469 ဢၼ်ၼႆႉ ၶႅမ်ႉဢဝ်ၼႆႉ။ 06411 ၵႂၢင်ႈလႄႈ ၶိုၼ်ႈၵႂႃႇ။ 0808835954 ႁႃးမႃးၶႃႈ။ ဢဝ် ထႅင်ႈၶိုၼ်ႈဝႆးၵႂႃႇလႄႈႁႃး။ 0958143997 ႁႃးမႃးၼႃႇ။ 0805970978 ႁႃးမႃးၶႃႈ။ 0633865361 ဢၼ်ၼႆႉ ၸႂ်ႉလႄႈၶႃႈ။ 099 မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵမ်း ပွႆႇလႅၼ်ႈၶိုၼ်ႈယႂ်ႇၵွၼ်ႇ။ မၼ်းလႅၼ်ႈမႃးၼမ်ၼႃႇ ပွႆႇလႅၼ်ႈၶိုၼ်ႈၵမ်း။ ၵိုတ်းၵႃႈလႂ် ဢၢၼ်ႇၵႃႈၼၼ်ႉၼေႃႈ။ ၵိုတ်းတီႈလႂ် ဢၢၼ်ႇတီႈၼၼ်ႈ။ ဢဝ်တီႈၵိုတ်းဝႃႈၼၼ်ႉၼႃႇၼေႃႈ။ ၼၼ်ႉၼႆႉ မၼ်းၶိုၼ်ႈမႃးထႅင်ႈတၢင်းၼႆႉ။ ၵမ်းၼႆႉတႄႉ ၵိုတ်းဢႃႈ။ 0657571642 ဢၼ်ၼႆႉ ၸႂ်ႉလႄႈ။ 0894829362 ဢၼ်ၼႆႉ ၸႂ်ႉလႄႈ။ ၶႅမ်ႉဢႃႈ။ 0943545923 ၼႆႉ ဢၼ်ၼႆႉၵေႃႈလႆႈ ၸႂ်ႉလႆႈၶႃႈ။ 0945381599 ႁႃးမႃးၶႃႈ။ 0979584886 ဢၼ်ၼႆႉ ၸႂ်ႉလႆႈ။ 0952628887 ဢၼ်ၼႆႉၵေႃႈလႆႈၶႃႈ ၸႂ်ႉလႆႈ။ 0947562498 ၼႆႉ ၼႆႉၵေႃႈ ၸႂ်ႉလႆႈ။ 0645698742 ဢၼ်ၼႆႉၵေႃႈ ၸႂ်ႉလႆႈ။ 0988886886 ၼႃႇ ၶႅမ်ႉၵႄႈၼႃႇ ၶႅမ်ႉၵႄႈ။ ၵူၼ်းၸႂ်ႉတူဝ်ပႅတ်ႇၼႃႇ ပဵၼ်ၵူၼ်းၵျႃႉ၊ တူဝ်ပႅတ်ႇၼႆႉၼႃႇ ပဵၼ်ၵူၼ်းၵျႃႉ၊ ပဵၼ်ၵူၼ်းႁႃငိုၼ်းၵျႃႉၼႃႇ၊ ပဵၼ်ၵူၼ်းႁႃငိုၼ်းၵျႃႉ။ 0979584886 ဢၼ်ၼႆႉ ၸႂ်ႉလႆႈၶႃႈ။ 099469775 ဢၼ်ၼႆႉ ၸႂ်ႉလႆႈ။ 090326 5293 ႁႃမႂ်ႇၶႃႈ 0645541409 ႁႃမႂ်ႇၶႃႈ 084 ၵွင်လႄႈ မၼ်းဢၢၼ်ႇတၼ်းၶႃႈၼႃႇ၊ မၼ်းၶိုၼ်ႈမႃးဝႆႉၼႃႇ ၵမ်းၼႆႉလႄႈ တေလႆႈပွႆႇၵိုတ်းထိုင်ၵႂႃႇဢၢၼ်ႇ။ 0942922600 ၼႆႉ ႁႃမႂ်ႇၼႃႇ။ 096964 ၵွင်လႄႈ 096964 မႃးၼမ်ၼႃႇ ၵမ်းၼႆႉ ဢၢၼ်ႇတၼ်းၶႃႈ၊ ဢၢၼ်ႇတၼ်းလႄႈဢႃႈ။ 0992638868 ဢၼ်ၼႆႉ ၶႅမ်ႉဢႃႈ ၶႅမ်ႉတိၵ်းတိၵ်းၶႃႈ။ 09449769572 ဢၼ်ၼႆႉ ႁႃမႂ်ႇၶႃႈၼႃႈ။ 0612288424 ႁႃမႂ်ႇၼႃႈ။ 0994829842 ဢၼ်ၼႆႉ ၸႂ်ႈလႄႈၶႃႈ။ 0612288424 ႁႃမႂ်ႇၶႃႈ ႁႃမႂ်ႇၶႃႈ။ လႅင်းၼႆႉ ၸႂ်ႉဝိူဝ်းသင်ၶႃႈ၊ လႅင်းၼႆႉ ၸႂ်ႉဝိူဝ်းသင်ၶႃႈ။ ၸိုဝ်ႈႁွင်ႉလႅင်းၼႆႉၶႃႈ။ ၸိုဝ်ႈဝႃႈ ႁွင်ႉလႅင်းၼႆႉ တေပဵၼ်ဝၼ်းပုတ်ႉထႁူးၼႃႇ၊ ဝၼ်းပုတ်ႉထႁူး။ ပေႃးမိူင်းၼႆႉၼႆႉ ပိူၼ်ႈႁွင်ႉဝႃႈ ဝၼ်းပုတ်ႉ။ ပေႃးၵိူတ်ႇဝၼ်းပုတ်ႉၼႆႉ ၵေႃႈလႆႈၼမ်ၼႃႇ လႆႈၼမ်ၼႃႇ။ တၵ်ႉမႃးတၢင်းလၢႆးလႄႈ ၵမ်းပေႃးသြႃႇတေသူင်ႇပၼ်ၼႂ်းလၢႆးၼႃႇ မီးၼမ်ၶႃႈ။ 0989738646 9 ႁႃမႂ်ႇၶႃႈ။ ပေႃးဝႃႈမၼ်းမီး 73 ၼႃႇ ႁႃမႂ်ႇၶႃႈ။ 0924994039 ႁႃမႂ်ႇၶႃႈ။ 0618796267 ႁႃမႂ်ႇၶႃႈ။ 0942869003 ၼႃႇ ႁႃမႂ်ႇၼႃႇ။ 0633071669 ၼႃႇ ႁႃမႂ်ႇၶႃႈ။ 0845460957 ႁႃမႂ်ႇၶႃႈ။ 0945632885 ၼႆႉ ၶႅမ်ႉမႃးၶႃႈ ၶႅမ်ႉမႃး။ 0985589249 ဢၼ်ၼႆႉ ၶႅမ်ႉၵႄႈၼႆႉ ၼႃႇ ၶႅမ်ႉၵႄႈ။ ၶေႃးႁႅင်ႈဢႃႉ ယွၼ်းၵိၼ်ၼမ်ႉႁႂ်ႈၵွၼ်ႇ။ မၼ်းလူဝ်ႇဢၼ်ယႂ်ႇယႂ်ႇၼေႃႈ၊ ယႂ်ႇယႂ်ႇ ႁႂ်ႈတမ်းဝႆႉတၢင်းၼႃႈႁႂ်ႈၼႆႉ မၼ်းတေလႆႈႁၼ်တူဝ်ယႂ်ႇယႂ်ႇ။ ဢၼ်ၼႆႉလႆႈယိပ်းၼႃႇ။ 093 4100196 ဢၼ်ၼႆႉ ႁႃမႂ်ႇၶႃႈ။ 0899814455။ ၶႂ်ႈလၢတ်ႈတေႃႇၵူၼ်းၸႂ်ႉၵူၺ်း ၸိူင်ႉၼႆၼႆႉၼႃႇ။ ပိူၼ်ႈဝႃႈ ဢၼ်ႁဝ်းၵႂႃႇသွၼ်မႃးၼႆႉ ၶူးႁဝ်းသွၼ်မႃးဝႃႈ ၵူၼ်းဢၼ်မီးတူဝ်ၼပ်ႉ 81 18 ၼႆႉ ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းၼႆဝႃႈ တွင်းၸႂ်တႄႉႁႃႉ။ ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႆဝႃႈ။ ပေႃးၽႂ်ၸႂ်ႉ 18 81 ၼႆႉၼႃႇ ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းဢႃႉ။ တွင်းၸႂ်ႁႃႉ တွင်းပဵၼ်တႄႉႁႃႉ။ 062938 ၼႃႇ ဢၢၼ်ႇတၼ်းဝႃႈ 0946159116 ၼႆႉ ၶႅမ်ႉတႄႉၼႆႉတႄႉ ၶႅမ်ႉတႄႉ။ 0887814371 ဢၼ်ၼႆႉတႄႉ ႁႃမႂ်ႇၶႃႈ ႁႃမႂ်ႇ။ 094752 ဢမ်ႇတၼ်းၼႃႇ ဢမ်ႇတၼ်းၼႃႇ။ မၼ်းၶိုၼ်ႈဝႆးၼႃႇၶႃႈ ဢေႃႈ မၼ်းၸွၵ်းၶိုၼ်ႈဝႆးၼႃႇ ဢမ်ႇတၼ်း။ 094437 ၼႆႉ ၵႂႃႇယဝ်ႉ မႃးၼႃႇ။ ဢိူဝ်ႈ မီးလၢႆး ပေႃးဝႃႈဢမ်ႇမီးလၢႆးၼႆႉ လူဝ်ႇႁဵတ်း လၢႆးၼႆႉ မၼ်းဢမ်ႇသဵင်ႈငိုၼ်းၼေႃႈ ၼႃႇ။ ပေႃးဝႃႈမီးလၢႆးၼႆၼႆႉ ပေႃးသမ်ႉတေလႆႈၸွႆႈသူၸဝ်ႈ ၸွႆႈပၼ်လၢႆလၢႆၵူၺ်း ဢမ်ႇသဵင်ႈငိုၼ်း။ ပေႃးသမ်ႉႁဵတ်းဝႆႉ တူဝ်မီး 300 ပၢႆ တူဝ်ၼႃႇ မီး 300 ပၢႆ။ ပေႃးသမ်ႉတေထၢႆႇပဵၼ်ၼႃႈ ႁႂ်ႈသူင်ႇပၼ်သူၸဝ်ႈ ဢၼ်ၼႆႉ ပေႃးဝႃႈ ၶႃႈတေၸွႆႈသူၸဝ်ႈ ႁႂ်ႈသူၸဝ်ႈၵႂႃႇလိူၵ်ႈလႆႈ ဢၼ်ၶႅမ်ႉၶႅမ်ႉ။ ပေႃးသူၸဝ်ႈမီးလၢႆး လူဝ်ႇႁဵတ်းႁႂ်ႈမီးၶႃႈ။ ၵၢပ်ႈတေႃႈလဵဝ်ၼႆႉ မၼ်း ႁဝ်းၶႃႈၸိူဝ်းၼႆႉ ႁဝ်းၶႃႈၵူႈၵေႃႉ သူၸဝ်ႈႁဝ်းၶႃႈတင်းလၢႆ ၼႃႇ သူၸဝ်ႈႁဝ်းၸဝ်ႈတင်းလၢႆ လႆႈဝႃႈပဵၼ်ၵူၼ်းၵုသူဝ်ႇလီၵူႈၵေႃႉ ပဵၼ်ၵူၼ်းၵၢမ်ႇလီၵူႈၵေႃႉ ပဵၼ်ၵူၼ်းလၢပ်ႈလီၵူႈၵေႃႉၼႃႇ။ မိူဝ်ႈၵူႈပွၵ်ႈၼႆႉ တႃႇတေလႆႈဢွၵ်ႇၶၢဝ်ႇ မိူၼ်ၸိူင်ႉလုင်းသႅၼ်ၼင်ႈလၢတ်ႈၼႆႉ လႆႈသဵင်ႈငိုၼ်းၼမ်ၼႃႇ လႆႈသဵင်ႈငိုၼ်းၼမ်ၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈမႃးၸၢင်ႈလုင်းသႅၼ်ၵႂႃႇၼႆႉ 1 ၸူဝ်ႈမူင်း 200 ၼႃႇ ၵႂႃႇလၢတ်ႈၸိူင်ႉၼႆၼႃႇ ၵႂႃႇလၢတ်ႈၵႂၢမ်းၼႆႉၼႃႇ 1 ၸူဝ်ႈမူင်း 200။ မိူဝ်ႈၵူႈပွၵ်ႈႁဝ်းၵေႃႈလႆႈငိုၼ်း ပိူၼ်ႈမႃးၸၢင်ႈႁဝ်း 1 ၸူဝ်ႈမူင်း 200 ႁႂ်ႈႁဝ်းၵႂႃႇလၢတ်ႈ။ ပိူၼ်ႈမီးပဵၼ်လၢႆၵေႃႉ ႁႂ်ႈႁဝ်းၵေႃႈထၢမ်ၵၼ် ႁဝ်းသမ်ႉတွပ်ႇ လႆႈ 1 ၸူဝ်ႈမူင်း 200 200။ မိူဝ်ႈၵူႈပွၵ်ႈၼႆႉ တႃႇတေလႆႈဢွၵ်ႇၶၢဝ်ႇၸိူင်ႉၼႆ ယၢပ်ႇၼႃႇ။ ပေႃးဢမ်ႇမီးငိုၼ်းၼႆႉ ဢမ်ႇဢွၵ်ႇလႆႈ။ တေႃႈလဵဝ်ၼႆႉ ႁဝ်းၸိူဝ်းၼႆႉ ပေႃးမီးၽူင်းႁႂ်ႈသွင်လုၵ်ႈၵေႃႈ ႁဵတ်းလႆႈယဝ်ႉလႄႈ ၼႃႇ။ ပေႃးမီးၽူင်းသွင်လုၵ်ႈၼႆႉ ႁဵတ်းၵူၼ်းဢွၵ်ႇၶၢဝ်ႇလႆႈယဝ်ႉ။ ၽိုၵ်းလၢတ်ႈ ၽိုၵ်းဢုပ်ႇ ၽိုၵ်းလၢတ်ႈၼႃႇ။ ႁဝ်းပဵၼ်ၵူၼ်းၶိုတ်းၵၢပ်ႈ ႁဝ်းမႃးၵိူတ်ႇႁူပ်ႉထူပ်းၺႃး ၵၢပ်ႈပၢၼ်တီႈပိူၼ်ႈၸွႆႈထႅမ်ၵူၼ်းၼႂ်းလုမ်ႈၾႃႉ ပဵၼ်ၵူၼ်းလၢတ်ႈၶၢဝ်ႇလႆႈၵူႈၵေႃႉ ၼႃႇ ပဵၼ်ၵူၼ်းလၢတ်ႈၶၢဝ်ႇလႆႈၵူႈၵေႃႉ။ ၵူၺ်းၼႃႇ လၢတ်ႈၶၢဝ်ႇၼႆႉ ႁဝ်းလူဝ်ႇလၢတ်ႈပၼ်ႁႂ်ႈၵူၼ်းထွမ်ႇလႆႈၽွၼ်းလီ၊ ႁဝ်းလူဝ်ႇပဵၼ်ၵူၼ်းၸွႆႈပိူၼ်ႈလႆႈတႄႉတႄႉ ၼႃႇ။ ၼႆႉပဵၼ်ၶေႃႈ ပိူၼ်ႈလၢတ်ႈဝႆႉ။ ႁဝ်းလၢတ်ႈသင်ၵေႃႈယဝ်ႉ ဢၼ်ႁဝ်းလၢတ်ႈၼၼ်ႉ ႁႂ်ႈၵိူတ်ႇၽွၼ်းလီပၼ်ၵူၼ်းထွမ်ႇတႄႉတႄႉ ၼႃႇ။ ၼႆႉပွင်ႇဝႃႈ ႁဝ်းၸွႆႈပိူၼ်ႈလႆႈ။ ပေႃးႁဝ်းၸွႆႈပိူၼ်ႈလႆႈၼႆ ႁဝ်းဢွၵ်ႇၶၢဝ်ႇၼႆႉ ၽွၵ်ႈၵူႈဝၼ်းၵေႃႈလႆႈ ၼိုင်ႈဝၼ်းသွင်ပွၵ်ႈ ၵၢင်ၼႂ်ၵၢင်ၶမ်ႈၵေႃႈလႆႈ ၵမ်ႈၼင်ႇႁဝ်းၵႆႉ ၵမ်ႈၼင်ႇႁဝ်းပွင်ပဵၼ်လႆႈ ၵမ်ႈႁဝ်းမီးၶၢဝ်းယၢမ်း ၼႆႉ ႁဝ်းပဵၼ်ၵူၼ်းၵုသူဝ်ႇလီ ၵူႈၵေႃႉၶႃႈ ၵုသူဝ်ႇလီၵူႈၵေႃႉ။ သူၸဝ်ႈဢၼ်ထွမ်ႇယူႇၵေႃႈ ပဵၼ်ၵူၼ်းၵုသူဝ်ႇလီၵူႈၵေႃႉ ပဵၼ်ၵူၼ်းၵၢမ်ႇလီၵူႈၵေႃႉ ၵိူတ်ႇႁူပ်ႉထူပ်းၺႃး ၵၢပ်ႈပၢၼ်ပိူၼ်ႈ ပၼ်ၸႂ်ႉသိုဝ်ႇ ၸႂ်ႉၶၢဝ်ႇလၢႆလၢႆ ပေႃးမီးၽူၼ်းသွင်လုၵ်ႈၵေႃႈ ႁဵတ်းလႆႈဢႃႈ ၼႃႇ။ ႁဝ်းၽိုၵ်းႁဵတ်း ႁဵတ်းႁႂ်ႈပဵၼ်ၽွၼ်းလီၸွႆႈပိူၼ်ႈလႆႈၼႃႇ ၼႃႇ ႁႂ်ႈပဵၼ်ၽွၼ်းလီၸွႆႈပိူၼ်ႈလႆႈ။ ႁဝ်းၶႃႈၸွႆႈပိူၼ်ႈၼႆႉ ႁဝ်းလႆႈၵုသူဝ်ႇ ႁဝ်းလႆႈၵုသူဝ်ႇ။ မိူၼ်ၼင်ႇပေႃႈသြႃႇလၢတ်ႈၸိူင်ႉၼႆၼႆႉ ပေႃးဝႃႈ ၶႃႈလၢတ်ႈဝႃႈဢမ်ႇလီၼႆႉ ၶႃႈလႆႈဢၵုသူဝ်ႇ။ ၵမ်းၼႆႉ သူၸဝ်ႈသမ်ႉ လႆႈယိၼ်းဝႃႈ ပေႃႈသြႃႇဝႃႈမၼ်းလီယဝ်ႉဝႃႈ သမ်ႉၵႂႃႇလႅၵ်ႈဢႃႈ ၼႃႇ ၵႂႃႇလႅၵ်ႈဢႃႈ သမ်ႉလႆႈဢၼ်လီၼႃႇ။ ၽဝသူၸဝ်ႈသမ်ႉလီၶိုၼ်ႈၵူႈမဵဝ်းဢႃႈ ယူႇလီၵိၼ်ဝၢၼ် ယူႇလီမီးငိုၼ်း ယူႇလီလွတ်ႈၽေး တူဝ်ၵျေႃႇၸႂ်ၵျေႃႇ ၵဵပ်းငိုၼ်းယူႇ ၸူႉငိုၼ်းယူႇ ႁွမ်ငိုၼ်းယူႇ ႁႃငိုၼ်းငၢႆႈ။ ပေႃးဝႃႈၼႆၸိုင် ယွၼ်ႉၶႃႈလၢတ်ႈလႄႈ သူၸဝ်ႈသမ်ႉႁဵတ်းၸွမ်း။ ပေႃးၼႆတႄႉ ၵုသူဝ်ႇလႆႈ ၶႃႈၵေႃႈၸွႆႈသူၸဝ်ႈလႆႈ ၵုသူဝ်ႇၵေႃႈလႆႈဢႃႈ ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပိူၼ်ႈဝႃႈ ႁႂ်ႈၸွႆႈလႆႈ ၼႃႇ ႁႂ်ႈၸွႆႈလႆႈ ၸွႆႈၽႂ်လႆႈ ၸွႆႈႁၢင်ႈလႆႈ ၼႃႇ ၸွႆႈတိၵ်းတိၵ်း။ ပေႃးႁဝ်းၶႃႈၸွႆႈၵၼ်ၼႆ ႁဝ်းတေမီးလွင်ႈၶိုၼ်ႈယႂ်ႇမႂ်ႇသုင် ၼႃႇ တေမီးလွင်ႈၶိုၼ်ႈယႂ်ႇမႂ်ႇသုင်။ ပေႃးဢမ်ႇမီးၵူၼ်းလၢတ်ႈၼႆ ၵေႃႈပိူၼ်ႈဢမ်ႇႁူႉ ၼႃႇ ပေႃးဢမ်ႇႁူႉၵေႃႈ ၶၢဝ်းယၢမ်း သဵင်ႈၵႂႃႇ သဵင်ႈၵႂႃႇ။ မိူဝ်ႈၵူႈပွၵ်ႈၼႆႉ လုင်းသြႃႇၵေႃႈၸႂ်ႉ မၢႆၽူၼ်းထမ်ႇမတႃႇ ၼႃႇ သိုဝ်ႉမႃးထမ်ႇမတႃႇ ဢမ်ႇႁူႉတီႈပွင်ႇ 0895330609။ ဢူဝ်ႈ ၸႂ်ႉလၢႆပီ ငိုၼ်းၼႆႉ ၼႂ်းထၼႃးၶၢၼ်းၼႆႉၼႃႇ ႁႃပဵၼ်လၢႆပီဢႃႈ မၼ်းထိုင်သႅၼ်ႁႂ်ႈပွၵ်ႈၶႃႈ။ ပေႃးမီးႁႃႈႁူၵ်းမိုၼ်ႇ ၶိုၼ်းလႆႈထွၼ်ၸႂ်ႉ ၶိုၼ်းလႆႈဢဝ်ၸႂ်ႉ သမ်ႉၶိုၼ်းၵႂႃႇသႂ်ႇထႅင်ႈ ၶိုၼ်းလႆႈထွၼ်ထႅင်ႈ ႁႂ်ႈၼႆႉ မီးၵႃႈၼၼ်ႉ။ ယဝ်ႉ ပေႃးႁဝ်းမႃးလႅၵ်ႈမၢႆၽူၼ်းလီလီ ပေႃးၼႆ ႁဝ်းၵေႃႈလႆႈယိပ်းငိုၼ်းလၢႆသႅၼ်ၼႃႇ လႆႈၽၢၵ်ႇငိုၼ်းလၢႆသႅၼ် မၼ်းႁၼ်ဢၵျူဝ်းတႄႉၶႃႈ။ ၵမ်းၼႆႉတႄႉ ယဵၼ်ၵႂႃႇဝႃႈ ၵမ်းၼႆႉတႄႉ မႃးႁေႃးၵႂႃႇ ပေႃးၼမ်ၼႃႇၼႆ ႁေႃးဢမ်ႇတၼ်းၶႃႈၼေႃႈ။ 06506601689 ဢၼ်ၼႆႉ ႁႃမႂ်ႇၼႃႇ။ 0943167623 ဢၼ်ၼႆႉ ႁႃမႂ်ႇၶႃႈ။ 0945278969 ဢၼ်ၼႆႉလီ ဢၼ်ၼႆႉလီ လီတႄႉတႄႉ။ 0629387566 ဢၼ်ၼႆႉၵေႃႈလီၼႆႉ။ 0993011861 ဢၼ်ၼႆႉ ႁႃမႂ်ႇၶႃႈ။ 082378374 ႁႃမႂ်ႇၶႃႈ။ 0944576379 ဢဝ်လူး ႁႃမႂ်ႇလႃႈ လီ ဢမ်ႇလီသေထႅင်ႈ။ 0838242439 ဢၼ်ၼႆႉၵေႃႈ ၸႂ်ႉလႆႈၼႃႇ။ 0830310760 ႁႃမႂ်ႇၶႃႈ။ 0943167623 ႁႃမႂ်ႇၶႃႈ။ 066 0594495 မႂ်ႇၶႃႈ။ 0946373478 ဢၼ်ၼႆႉ ႁႃမႂ်ႇၶႃႈ။ 0950019852 ႁႃမႂ်ႇၶႃႈ။ 0629392539 ဢၼ်ၼႆႉ ၸႂ်ႉလႆႈၼႃႇ၊ ၸႂ်ႉလႆႈတင်းသွင်ဢၼ်ၶႃႈ။ 0846112452 ႁႃမႂ်ႇၶႃႈ။ 0987871994 ဢၼ်ၼႆႉလီ။ 0959498741 ဢၼ်ၼႆႉၵေႃႈ ၸႂ်ႉလႆႈ။ 0946284760 ႁႃမႂ်ႇၶႃႈ။ 0942861841 ႁႃမႂ်ႇၶႃႈ။ 0892631 ႁႃမႂ်ႇ ႁႃမႂ်ႇတင်းသွင်ဢၼ်ၼႃႇ၊ ႁႃမႂ်ႇတင်းသွင်ဢၼ်ၶႃႈ။ 096608899898 ဢမ်ႇၸႂ်ႈ ၵၼ်ႇတေႃးၶႃႈ၊ 889989 ႁႃမႂ်ႇၶႃႈ။ 0936956483 ၸႂ်ႉလႆႈၶႃႈ။ 096 096663803993 ဢၼ်ၼႆႉ ႁႃမႂ်ႇၼႃႇ။ 0815317197 ၼႆႉ ႁႃမႂ်ႇၶႃႈ။ 0942655596 ဢၼ်ၼႆႉလီ။ 092887756 ဢၼ်ၼႆႉၵေႃႈ ၸႂ်ႉလႆႈဢႃႈၼႃႇ၊ ၸႂ်ႉလႆႈဢႃႈ။ ထႃႇဝရ ၶိတ်ႉၶိၼ်ႇ ပေႇပႃႇ။ 0987871994 ၸႂ်ႉလႆႈၶႃႈ။ 0946321237 ႁႃမႂ်ႇၶႃႈ။ 0858326873 ႁႃမႂ်ႇၶႃႈ ႁႃမႂ်ႇ။ 0947524662 ၸႂ်ႉလႆႈၶႃႈ။ 0991824033 ႁႃမႂ်ႇၶႃႈ။ 0853938456 ၸႂ်ႉလႆႈၶႃႈ။ 0945689289 ဢၼ်ၼႆႉၶႅမ်ႉဢႃႈ။ 0897425946 ဢၼ်ၼႆႉ ၸႂ်ႉလႆႈလီဢႃႈ ၶႅမ်ႉဢႃႈ ၼႃႇ ၶႅမ်ႉဢႃႈ။ 0929662869 ဢၼ်ၼႆႉလီဢႃႈ။ ယူႇတၢင်းလႂ်ၶႃႈ ပေႃႈသြႃႇၼႃႇ။ ယူႇၵဵင်းမႆႇၶႃႈ။ 0804691241 ႁႃမႂ်ႇၶႃႈ။ 086436159 ဢူဝ်ႈ ၶႅမ်ႉတႄႉတႄႉ လီတႄႉတႄႉ။ 0897 ၵၼ်ႇတေႃးၶႃႈ။ 0894796831 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0941367623 ႁႃမႂ်ႇၶႃႈ။ 099180 ႁႃမႂ်ႇၶႃႈ။ သင်ႁႃမႂ်ႇ သမ်ႉတေဢဝ်ၸိူင်ႉႁိုဝ်ၶႃႈၼႃႇ။ တၵ်ႉမႃးတၢင်းလၢႆးၼႃႇ တေသူင်ႇပၼ် ဝႃႈသိုဝ်ႉၸိူင်ႉႁိုဝ်လီၼႆၼႃႇ။ ပေႃးဢမ်ႇၼၼ်ၵေႃႈ ယွၼ်းပဵၼ်တႆးၵေႃႉ ပေႃႈသြႃႇမႃး၊ ပေႃးယွၼ်းပဵၼ်တႆးၵေႃႉဢဝ်ၼႆၵေႃႈ ပေႃးပဵၼ်တႆးၵေႃႉပေႃႈသြႃႇၼႆ တူၺ်းၵၼ်ၼေႃႈ ၾဵတ်ႉပုၵ်ႉပေႃႈသြႃႇၼၼ်ႉၼႃႇ။ ဝႃႈသိုဝ်ႉၸိူင်ႉႁိုဝ်လီ သိုဝ်ႉၸိူင်ႉႁိုဝ်ဢမ်ႇလီၼႆ လူင်းဝႆႉပၼ်မူတ်းဢႃႉ လူဝ်ႇတူၺ်းဢဝ်ၵႂႃႇၼႃႇ။ ယွၼ်ႉပဵၼ်တႆးၵေႃႉမႃး ယွၼ်ႉပဵၼ်တႆးၵေႃႉ ငဝ်းႁၵ်ႉၸႅတ်ႈၼႃႇ ငဝ်းႁၵ်ႉၸႅတ်ႈ ယွၼ်ႉပဵၼ်တႆးၵေႃႉ ပေႃႈသြႃႇမႃးလႄႈၼႃႇ။ ပေႃးပဵၼ်တႆးၵေႃႉၵၼ်ၼႆတႄႉ လူဝ်ႇထၢမ်ဢႃႉ ဝႃႈလူဝ်ႇသိုဝ်ႉၸိူင်ႉႁိုဝ် ဢၼ်လီမၼ်းၼႃႇ ဢၼ်လီမၼ်းပဵၼ်ၸိူင်ႉႁိုဝ် ဢၼ်ဢမ်ႇလီပဵၼ်ၸိူင်ႉႁိုဝ်ၼႆ လူင်းဝႆႉဢႃႉ လူင်းဝႆႉဢႃႉ ၼႄဝႆႉဢႃႉ ၼႂ်းတႆးၵေႃႉ ပေႃႈသြႃႇၼၼ်ႉ ၽႂ်လႂ်ပဵၼ်တႆးၵေႃႉ ၼႂ်းၾဵတ်ႉပုၵ်ႉၵေႃႈ လႆႈထၢမ်ဢဝ်ဝႃႈ သိုဝ်ႉၸိူင်ႉႁိုဝ်လီၼႃႇ တေသိုဝ်ႉၸိူင်ႉႁိုဝ်ၼႃႇ မီးမူတ်းဢႃႉ မီးတႃႇၵူႈလုၵ်ႈဝၼ်းလႄႈ မီးတႃႇၵူႈလုၵ်ႈဝၼ်းၼႃႇ တႃႇၵူၼ်းဝၼ်းၸိတ်ႉ ၵၼ်ႇတေႃးၶႃႈ တႃႇၵူၼ်းဝၼ်းဢႃးတိတ်ႉ ၸႂ်ႉၸိူင်ႉႁိုဝ် တႃႇၵူၼ်းဝၼ်းၸၼ် ၸႂ်ႉၸိူင်ႉႁိုဝ် တႃႇၵူၼ်းဝၼ်းဢင်းၵၢၼ်း ၸႂ်ႉၸိူင်ႉႁိုဝ် တႃႇၵူၼ်းဝၼ်းပုတ်ႉ ၸႂ်ႉၸိူင်ႉႁိုဝ် တႃႇၵူၼ်းဝၼ်းၽတ်း ၸႂ်ႉၸိူင်ႉႁိုဝ် တႃႇၵူၼ်းဝၼ်းသုၵ်း ၸႂ်ႉၸိူင်ႉႁိုဝ် တႃႇၵူၼ်းဝၼ်းသဝ် ၸႂ်ႉၸိူင်ႉႁိုဝ် တႃႇၵူၼ်းဝၼ်းလႃးႁူ ၸႂ်ႉၸိူင်ႉႁိုဝ်ၼႆၵေႃႈ ႁဵတ်းဝႆႉဢႃႉၼႃႇ။ ယဝ်ႉသေဢမ်ႇၵႃး ႁဵတ်းဝႆႉပၼ်ပႃးဝႃႈ ၵူၼ်းဢၼ်ဢမ်ႇတူၺ်းဝၼ်းၵိူတ်ႇၼႃႇ မိူၼ်ၸိူင်ႉဝႃႈ မၢင်ၵေႃႉၼႆႉ ၶဝ်ဢမ်ႇတူၺ်းၶႃႈ ၶဝ်ဢမ်ႇလူဝ်ႇႁႂ်ႈမႅၼ်ႈၸွမ်းဝၼ်းၵိူတ်ႇ ၶဝ်လူဝ်ႇႁႂ်ႈမီးငိုၼ်း ၼၼ်ႉၵေႃႈဝႃႈ တူဝ်လႂ်မီးငိုၼ်းၼမ်ၼႆၵေႃႈ ပေႃႈသြႃႇႁဵတ်းဝႆႉ လူဝ်ႇယွၼ်းၶဝ်ႈမႃးပဵၼ်တႆးၵေႃႉပေႃႈသြႃႇ။ တႅမ်ႈလိၵ်ႈဢင်းၵိတ်ႉဝႃႈ ၶူးမိူင်းလီၼၼ်ႉၼႃႇ တႅမ်ႈလိၵ်ႈဢင်းၵိတ်ႉဝႃႈ ၶူးမိူင်းလီၼႆၵေႃႈ ယွၼ်ႉပဵၼ်တႆးၵေႃႉမႃးၼႃႇ။ 0823794685 ႁႃမႂ်ႇၶႃႈ။ 0978978782 ၼႆႉ ၶႅမ်ႉၵႅၼ်ႇၼေႃႈ။ ပေႃးၶႅမ်ႉၸိူင်ႉၼႆၵေႃႈ တေၵႃႈယႂ်ႇဢိတ်းၼိုင်ႈၼႃႇ။ 094282226426 ဢၼ်ၼႆႉၵေႃႈ ၶႅမ်ႉဢေႃႈ။ 09493945 ယဝ်ႉၵေႃႈ 53 ၼႃႇ။ 43 ယဝ်ႉၵေႃႈ 53 ၼႆႉၵေႃႈ ၸႂ်ႉလႄႈဝႃႈ။ 08038757 324 ဢၼ်ၼႆႉ ႁႃမႂ်ႇၶႃႈ။ 0917959383 ၼႆႉၵေႃႈ ၸႂ်ႉလႄႈၶႃႈ။ 0636605814 ဢၼ်ၼႆႉ ႁႃမႂ်ႇၼႃႇ။ 0615568898 ဢၼ်ၼႆႉ ၸႂ်ႉလႄႈၶႃႈ။ 0992638868 ၼႆႉၵေႃႈ ၶႅမ်ႉဢႃႈ။ 68 ၼႆႉ ၶႅမ်ႉလိူဝ် 98 ၼႃႇ။ 68 ၼႆႉ ၶႅမ်ႉလိူဝ် 98 ပေႃးဝႃႈ 68 ၼႆႉ ႁႃငိုၼ်းၵႄႇၼႃႇ 68 ၼႆႉ။ ပေႃးပဵၼ် 98 ဝႆႉတၢင်းပၢႆၼႆႉသမ်ႉ မႃႇၼ တေႃးသ ယႂ်ႇ ၸႂ်ၵႅမ် ၸႂ်လပ်ႉငၢႆႈ။ ပေႃးဝႃႈပၢႆၼႆႉ ပေႃးႁႂ်ႈၶႅမ်ႉၼႆ လူဝ်ႇပဵၼ် 95 59၊ 45 54၊ 65 56၊ 16 ဢမ်ႇၼၼ်ၵေႃႈ ပဵၼ် 9 ပႆတႄႉၼႃႇ၊ ပဵၼ် 99 ပဵၼ်တူဝ် 9 ၼႃႇ။ ၸိူင်ႉၼႆၵေႃႈ ၶႅမ်ႉဢႃႈ။ ပေႃးပဵၼ် 98 ၼႆ မၼ်းယႂ်ႇၼႃႇၼေႃႈ၊ မၼ်းယႂ်ႇၼႃႇ။ ပိူၼ်ႈတေၶဝ်ႈမႃးၸူး ပိူၼ်ႈၵေႃႈဢၼ်ၼႃႇ ၼႃႇ ပိူၼ်ႈဢၼ်ၼႃႇ။ ပေႃးတၼ်းမႃးသၢမ်ပွၵ်ႈၵေႃႈ မႃးပွၵ်ႈ ၸၢင်ႈႁႂ်ႈႁိုဝ်ၵေႃႈမႃး မၢင်ပွၵ်ႈၼႃႇ။ 0626965345 ဢၼ်ၼႆႉတႄႉလီဢႃႈ။ 0988194357 ဢၼ်ၼႆႉ ႁႃမႂ်ႇၵႃႈ။ 0629280891 ၼႆႉၵေႃႈ ႁႃမႂ်ႇၵႃႈၼႃႇ။ 0993649843။ ဢၼ်ထီႉသွင်ၼႆႉၵေႃႈ ၸႂ်ႉလႆႈယူႇ။ ဢၼ်ထီႉသွင်ၼႆႉ ၸႂ်ႉလႆႈ 099 ၼႆႉၼႃႇ။ 062 ၼႆႉ ဢဝ်ပႅတ်ႈႁႂ်ႈ။ 094-9524-879 ဢၼ်ၼႆႉၸႂ်ႉလႆႈၶႃႈ။ 082-378-3748 ၼႆႉႁႃမႂ်ႇၶႃႈ။ 089-789-3241 ဢၼ်ၼႆႉၶႅမ်ႉဢေႃႈ ၶႅမ်ႉတႄႉတႄႉၼႆႉ ၶႅမ်ႉတႄႉတႄႉၶႃႈ။ 092-4798-4994 ၼေႃႈ ၸႂ်ႉလႆႈယူႇၶႃႈ။ 094-316-7623 ႁႃမႂ်ႇၶႃႈ။ 063-660-5814 ႁႃမႂ်ႇၶႃႈ။ 089-780-924 ႁႃမႂ်ႇၶႃႈ။ 096-711-1987 ႁႃမႂ်ႇၶႃႈ။ 063-886-2483 ဢၼ်ၼႆႉၸႂ်ႉလႆႈယူႇၶႃႈ။ 092-470-2737 ၼၼ်ႉၼႆႉ ႁႃမႂ်ႇၶႃႈ။ 062-286-9544။ ၸႂ်ႉလႆႈၶႃႈ။ 099-263-8868 ဢၼ်ၼႆႉလီဢေႃႈ လီၶႃႈၼႆႉ။ 096-964-59374 ဢၼ်ၼႆႉ ႁႃမႂ်ႇၶႃႈ။ 094-968-9289 ဢၼ်ၼႆႉလီဢေႃႈ လီတႄႉတႄႉၶႃႈၼႆႉ။ 061-889-8403 ႁႃမႂ်ႇၼႃႇ။ 094-628-4760 ႁႃမႂ်ႇၶႃႈ။ 061-338-2522 ၼႃႇ ႁႃမႂ်ႇၼႃႇ။ 094-939-4353 ၼႆႉ မၼ်းၵႆႉထၢမ်ဢဝ်ၼႆႉ ၸႂ်ႉလႆႈၶႃႈ။ 081-5307-569 ၼေႃႈ ႁႃမႂ်ႇၶႃႈ။ 065-352-8422 ၼေႃႈ။ ၸႂ်ႉလႆႈၶႃႈ။ 094-316-7623 ၼႆႉ ႁႃမႂ်ႇၶႃႈ။ 062-720-9521 ၼႆႉ ႁႃမႂ်ႇၶႃႈ။ 092-967-2970 ႁႃမႂ်ႇၶႃႈ။ 065-352-8422 ၸႂ်ႉလႆႈၶႃႈ။ 081-471-381 ႁႃမႂ်ႇၶႃႈ။ 082-483-2896 ဢၼ်ၼႆႉ ၸႂ်ႉလႆႈၶႃႈ။ 084-649-3703 ႁႃမႂ်ႇၶႃႈ။ 094-628-4760 ႁႃမႂ်ႇၶႃႈ။ 065-3528-8422 ဢၼ်ၼႆႉ ၸႂ်ႉလႆႈၶႃႈ။ 094-638-5751 ဢၼ်ၼႆႉ ၸႂ်ႉလႆႈၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ 094-1367 ၼၼ်ႉၼႆႉ ႁႃမႂ်ႇၶႃႈ။ 063-886-2483 ဢၼ်ၼႆႉ ၸႂ်ႉလႆႈၶႃႈ။ 099-263-88 ယဝ်ႉၵေႃႈ 68 ၼႃႇ ဢၼ်ၼႆႉလီ 68 ၼႆႉလီ။ 094-161-367623 ႁႃမႂ်ႇၶႃႈ။ 099-364-9843၊ 062-9280-891။ ဢၼ်ၼႆႉမၼ်းလီ 062 ၼႆႉ ဢဝ်ပႅတ်ႈႁႂ်ႈ။ လႄႈဝႃႈ ၸဵမ်မွင်း ဝႆႉၵႄႈလႃႈ။ တဵမ်ၸူဝ်ႈမွင်းဢေႃႈၶႃႈ ပေႃႈမႄႈပီႈၼွင်ႉၶဝ် လႆႈ 1 ၸူဝ်ႈမွင်းဢေႃႈဝႃႈ ၼႃႇ။ ၶၢဝ်းယၢမ်းၼႆႉ ဝႆးၼႃႇၼေႃႈ၊ ၶၢဝ်းယၢမ်းၼႆႉၵႂႃႇၸိူင်ႉၼႆ။ 0929662869 ဢၼ်ၼႆႉ ၶႅမ်ႉၵႄႈၼႃႇ၊ ၶႅမ်ႉၵႄႈ။ 094968289 ဢၼ်ၼႆႉ ၶႅမ်ႉၵႄႈၼေႃႈ။ ၶဝ်ၸိူဝ်းၼႆႉ ၶဝ်ပဵၼ်ၵူၼ်းမီးငိုၼ်းၼမ်ဢႃႈ၊ ၶဝ်သိုဝ်ႉလႅၼ်ၶႅမ်ႉ။ 0941367 ဢၼ်ၼႆႉ ႁႃမႂ်ႇၼႃႇ။ 0641711839 ဢၼ်ၼႆႉ ႁႃမႂ်ႇၶႃႈ။ 0619633195 ႁႃမႂ်ႇၶႃႈ။ 0627848701 ၼႆႉၵေႃႈ ႁႃမႂ်ႇၶႃႈ။ 099180654 ၼႆႉၵေႃႈ ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0991318488 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 094257899969 လူဝ်ႇၶႅမ်ႉၵႄႈ ၶႅမ်ႉၵႄႈ။ လီတႄႉတႄႉၶႃႈၼၼ်ႉၼႃႇ။ 09696459374 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ။ 09457578243 ၸႂ်ႉလႆႈယူႇၶႃႈ။ 06278478701 ၼႆႉ ႁႃမႂ်ႇၶႃႈ။ 09269636658 ဢၼ်ၼႆႉ ၸႂ်ႉလႆႈၶႃႈ။ 0943115509 ၼႆႉၵေႃႈ ႁႃမႂ်ႇၼႃႇ။ 063070 ၼႆႉၵေႃႈ ႁႃမႂ်ႇၶႃႈ။ 3770 ၼႃႇ။ 0661486297 ၼႆႉ ၸႂ်ႉလႆႈၶႃႈ။ ၼႆႉ ဝိူဝ်းၶႅမ်ႉမႃးယဝ်ႉ။ 0948451509 ဢၼ်ၼႆႉ ဢဝ်ပႅတ်ႈႁႂ်ႈ။ 0897580924 ပႅတ်ႈတင်းသွင်ဢၼ်။ ႁႃမႂ်ႇၶႃႈ ႁႃမႂ်ႇ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ 0660595495 ႁႃမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ 09680664585 ႁႃမႂ်ႇၶႃႈ။ 09695256828 ဢၼ်ၼႆႉ လီၸႃႉၼႆႉ ၶႅမ်ႉၸႃႉ။ 0627524289။ ဢၼ်ၼႆႉၵေႃႈ ၶႅမ်ႉၵႄႈၼေႃႈ၊ ၶႅမ်ႉၵႄႈ ၶႅမ်ႉၵႄႈ။ 0988041047 ႁႃမႂ်ႇၶႃႈ။ 0634846285 ဢၼ်ၼႆႉၸႂ်ႈလႄႈ။ 0993763856 ဢၼ်ၼႆႉ ႁႃမႂ်ႇၶႃႈ။ 09766379246 ႁႃမႂ်ႇၶႃႈ။ 0949689289 ဢၼ်ၼႆႉ ၶႅမ်ႉ။ လုၵ်ႈဝၼ်းသုၵ်း ၸႂ်ႉသင်ၶႃႈၼႃႇ။ တူၺ်းၶိုၼ်းတၢင်းလင်ဢႃႈ ဝၼ်းသုၵ်းၵေႃႈမီးဢႃႈ၊ ဝၼ်းတိတ်ႉ ထိုင်ဝၼ်းသဝ်ဢႃႈ ႁဵတ်းဝႆႉပၼ်ဢႃႈ။ ပေႃးဝႃႈ မၼ်းတေမီးၼမ်ဢႃႈ ပေႃးၵႂႃႇတူၺ်းၶိုၼ်းတၢင်းလင် လူင်းဝႆႉၼမ်ၼႃႇ ၼႃႇ တူၺ်းၶိုၼ်းတၢင်းလင်ၼႃႇ။ 0841409368 ဢၼ်ၼႆႉ ႁႃမႂ်ႇ။ 0613656858 ႁႃမႂ်ႇၶႃႈ။ 0926704329 ႁႃမႂ်ႇၶႃႈ။ 0991544345 ၼေႃႈ ၸႂ်ႈလႄႈၶႃႈ။ 0994833982 ၼႃႇ ၶႅမ်ႉဢႃႈ။ ပၢႆဢိတ်းၵွၼ်ႇၼႃႇ 1 ၸူဝ်ႈမူင်းပၢႆဢႃႈၶႃႈ။ ဢၼ် 1 ၸူဝ်ႈမူင်းပၢႆဢႃႈ ဢၼ်တဵမ်ၸူဝ်ႈမူင်းဢႃႈၼႃႇ လီၵႂႃႇၼႃႇ။ မႃးၽုၵ်ႈမႃးတူၺ်းထႅင်ႈၼႃႇ ပီႈၼွင်ႉမႃးတူၺ်းၼမ်ၸႃႉ မႃးၽုၵ်ႈမႃးတူၺ်းထႅင်ႈ ပေႃးၶႃႈတၼ်းၼႃႇ ပေႃးၶႃႈတၼ်းၵေႃႈ မႃးၽုၵ်ႈမႃးတူၺ်းထႅင်ႈၼႃႇ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈၼႃႇ တီႈၶဝ်မႃးထၢမ်တူၺ်း ၶႃႈၵေႃႈလႆႈလၢတ်ႈပၼ်သူၸဝ်ႈၵေႃႈ ၶႃႈၵေႃႈယိၼ်းႁူမ်ၸူမ်း ၶွပ်ႈၸႂ်သူၸဝ်ႈ ၵူႈၵေႃႉၶႃႈ။ ယွၼ်းႁႂ်ႈၵူႈၵေႃႉလႆႈၸူၵ်ႈလီလၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ ယွၼ်းႁႂ်ႈလႆႈယူႇလီမီးငိုၼ်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။